မႂ်ႇသုင်ပီႈပီႈၼွင်ႉၶဝ်တင်းသဵင်ႈၶႃႈၼေႃႈ။ ၵေႃႈဝၼ်းမိူဝ်ႈၼႆႉၵေႃႈ ႁဵၼ်းလိၵ်ႈတႆးၼႆႉၵေႃႈ ထူပ်းၵၼ်ထႅင်ႈဝၼ်းၼိုင်ႈၶႃႈ။ ၶႃႈ ၵေႃႈတွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ႁဝ်းႁဵၼ်းမႃးထိုင်တွၼ်ႈတႃႇတွၼ်ႈၽိုၵ်းလူ 8 ၶႃႈၼေႃႈ။ ၵူၺ်းၵႃႈ ပေႃးၼႂ်းလိၵ်ႈထႆးတႄႉၵေႃႈ ပိူၼ်ႈၸမ်ႉႁွင်ႉဝႃႈ เรียนภาษาไทยใหญ่เบื้องต้น ၼႆၶႃႈၼေႃႈ။ ၵေႃႈဝၼ်းမိူဝ်ႈၼႆႉ တွၼ်ႈၽိုၵ်းလူ 8 ၼႆႉၼႆႉ တေမီးၵဵဝ်ႇၵပ်းလူၺ်ႈလွင်ႈသင်ၼႆ ႁဝ်းမႃးတူၺ်းၸွမ်းၵၼ်ၶႃႈၼေႃႈ။ ဢဝ်ၶႃႈ ၵေႃႈဝၼ်းမိူဝ်ႈၼႆႉ ႁဝ်းတေမႃးႁဵၼ်းၵဵဝ်ႇၵပ်းလူၺ်ႈ တေပဵၼ်မႆႉၵပ်းငဝ်ႈ ဢို ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ပိူၼ်ႈႁွင်ႉဝႃႈ မိုဝ်း ၼႆၶႃႈ สระอือ ၼႆၶႃႈၼေႃႈ။ ၼႂ်းလိၵ်ႈထႆးပိူၼ်ႈႁွင်ႉၶႃႈၼေႃႈ ပေႃးႁဝ်းပိူင်တႅၵ်ႈမၼ်းၶႃႈၼေႃႈ။ ဢဝ်ၶႃႈ ပေႃးဝႃႈၸရေးဝႃႈ မၼ်းၵေႃႈမီးၶႃႈၼေႃႈ မႃႉ ယဝ်ႉၵေႃႈ ဢၼ်ၼႆႉပိူၼ်ႈႁွင်ႉဝႃႈ မိုဝ်း ၼႆၶႃႈၼေႃႈ။ ဢဝ်ၶႃႈ ၵမ်းၼႆႉ ႁဝ်းတေမႃးတူၺ်းလၢႆးပွင်ၼႃႇ ပေႃးႁဝ်းတႅမ်ႈမိုဝ်းၼႆၼႆႉ ႁဝ်းလူဝ်ႇတႅမ်ႈဢၼ်လႂ်ဢွၼ်တၢင်း ယဝ်ႉၵေႃႈ ႁဝ်းတေပွင်ႁဵတ်းႁိုဝ်ၼႆၶႃႈၼေႃႈ။ ႁဝ်းမႃးတူၺ်းၶႃႈၼေႃႈ။ ဢဝ်ၶႃႈ ၼႆႉၵေႃႈပဵၼ် မႃႉ ၼႆၶႃႈၼေႃႈ။ ႁဝ်းလူဝ်ႇပွင် မႃႉ ဢွၼ်တၢင်းၵွၼ်ႇၶႃႈၼေႃႈ။ ၶႃႈၼေႃႈ မႃႉ တိုတ်ႉ ၶႃႈၼေႃႈ တၢင်ႇ ဝႃႉၽႅတ်ႈ ၸမ်ႈၼႃႈ မိုဝ်း ၼႆၶႃႈၼေႃႈ။ ဢၢၼ်ႇဝႃႈ မိုဝ်း ၼႆၶႃႈ။ ၵေႃႈမီးယူႇသီႇၶေႃႈၶႃႈၼေႃႈ ဢၼ်တီႈႁဝ်းလူဝ်ႇပွင်ၶႃႈၼေႃႈ။ ၼိုင်ႈၵေႃႈ ႁဝ်းဝႃႈ မႃႉ ၶႃႈၼေႃႈ တိုတ်ႉ တၢင်ႇ ၶႃႈၼေႃႈ။ တၢင်ႇၼႆႉၵေႃႈပဵၼ်တူဝ် ဝႃႉ ၼိူဝ်ၼႆႉၶႃႈၼေႃႈ။ မႃႉ တိုတ်ႉ တၢင်ႇ ဝႃႉၽႅတ်ႈ ၸမ်ႈၼႃႈ မိုဝ်း ၼႆၶႃႈၼေႃႈ။ ဢဝ်ၶႃႈ မႃႉ တိုတ်ႉ တၢင်ႇ ဝႃႉၽႅတ်ႈ ၸမ်ႈၼႃႈ မိုဝ်း ၶႃႈၼေႃႈ။ ဢဝ်ၶႃႈ ႁဝ်းမႃးတူၺ်းၶႃႈၼေႃႈ။ မႃႉ တိုတ်ႉ တၢင်ႇ ဝႃႉၽႅတ်ႈ မိုဝ် ယၵ်း မိုဝ်ႇ။ မႃႉ တိုတ်ႉ တၢင်ႇ ဝႃႉၽႅတ်ႈ ယၵ်းၸမ်ႈ မိုဝ်ႈ။ မႃႉ တိုတ်ႉ တၢင်ႇ ဝႃႉၽႅတ်ႈ ၸမ်ႈၼႃႈ မိုဝ်း။ မႃႉ တိုတ်ႉ တၢင်ႇ ဝႃႉ ၸမ်ႈတႂ်ႈ မိုဝ်ႉ ၶႃႈၼေႃႈ။ ဢၼ်ၼႆႉၵေႃႈပဵၼ် မႃႉ တိုတ်ႉ တၢင်ႇ ဝႃႉၽႅတ်ႈ ယၵ်း မိုဝ်ႇ။ မႃႉ တိုတ်ႉ တၢင်ႇ ဝႃႉၽႅတ်ႈ ယၵ်းၸမ်ႈ မိုဝ်ႈ ၶႃႈၼေႃႈ။ ယၵ်းၸမ်ႈ ၶႃႈၼေႃႈ မိုဝ်ႈ။ မႃႉ တိုတ်ႉ တၢင်ႇ ဝႃႉၽႅတ်ႈ ၸမ်ႈၼႃႈ မိုဝ်း။ မႃႉ တိုတ်ႉ တၢင်ႇ ဝႃႉၽႅတ်ႈ ၸမ်ႈတႂ်ႈ မိုဝ်ႉ ၶႃႈၼေႃႈ။ ဢဝ်ၶႃႈ ၵမ်းႁဝ်းမႃးတူၺ်းၵေႃႈ ပေႃးႁဝ်းတေ သဵင်မၼ်းၵေႃႈပဵၼ် မိုဝ် ၶႃႈၼေႃႈ။ မိုဝ် မိုဝ် မိုဝ်း မိုဝ်ႉ ၼႆၶႃႈၼေႃႈ။ ၵူၺ်းၵႃႈ မၼ်းတေမီးထႅင်ႈဢၼ်ၼိုင်ႈၶႃႈၼေႃႈ တီႈပဵၼ်တူၼ်းသဵင်မၼ်း ဢၼ်တီႈပိူၼ်ႈႁွင်ႉဝႃႈပဵၼ် ယၵ်းၶိုၼ်ႈၶႃႈၼၼ်ႉၼေႃႈ။ ၵူၺ်းၵႃႈၼၼ်ႉ ၶဝ်ဢမ်ႇလႆႈဢဝ်မႃးၼႄပႃးၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵမ်ႈၼမ်ႁဝ်းဢမ်ႇလႆႈၸႂ်ႉၵၼ်ၶႃႈၼေႃႈ။ ဢဝ်ၶႃႈ ႁဝ်းၵႂႃႇတူၺ်းၼႂ်းတွၼ်ႈၽိုၵ်းလူ 8 ၼႆႉၶႃႈၼေႃႈ ဝႃႈႁဝ်းမၼ်းမီးသင်ၽွင်ႈၼႆၶႃႈၼေႃႈ။ ၶႃႈၼေႃႈ ဢၼ်မိူဝ်ႈၵႆႈႁဝ်းလႆႈသွၼ်ၵႂႃႇၼၼ်ႉၵေႃႈ ပဵၼ်ၵဵဝ်ႇၵပ်းလူၺ်ႈၼႆၶႃႈၼေႃႈ ၵေႃႈပဵၼ် ဢို ဢိုဝ်ႇ ဢိုဝ်ႈ ဢိုဝ်း ဢိုဝ်ႉ ၼႆၶႃႈၼေႃႈ။ မီးႁႃႈသဵင်ၵူၺ်းၶႃႈၼေႃႈ။ ၵူၺ်းၵႃႈ သဵင်ဢၼ်ၼၼ်ႉ ၶဝ်ဢမ်ႇသွၼ်ပႃးၶႃႈၼေႃႈ ဢမ်ႇလႆႈလၢတ်ႈပႃးၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၢင်ၵေႃႉမၢင်လႂ်ၵေႃႈ သမ်ႉတေ ၵမ်ႈၼမ်ၵေႃႈ ႁဝ်းဢမ်ႇလႆႈၸႂ်ႉၵၼ်ၶႃႈၼေႃႈ။ ၵွပ်ႈပိူဝ်ႈၼၼ်ၵေႃႈ ႁဝ်းၵေႃႈတေၸမ်ပဵၼ် လူဝ်ႇ ဢၼ်တီႈမၼ်းလမ်ႇလွင်ႈတႄႉတႄႉၵေႃႈ မီးႁႃႈသဵင်ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်ၵေႃႈ ၶႃႈႁဝ်းၵေႃႈလႆႈသွၼ်ၵႂႃႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇလႆႈလၢတ်ႈပႃးၼႆၵေႃႈ မၼ်းၽိတ်းမၼ်းပိူင်ႈၵႂႃႇၼႆၵေႃႈ ၶႅၼ်းတေႃႈပႆႇဝၢင်းၶွင်ႉပၼ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႃႈႁဝ်းဢမ်ႇၶႂ်ႈႁႂ်ႈ ပေႃႈမႄႈပီႈၼွင်ႉတႆး ဢၼ်တီႈတေၸႃႉႁဵၼ်းမႂ်ႇမႂ်ႇ ယဝ်ႉၵေႃႈ ၵူဝ်လႆႈဢၼ်ၵေႃႈ ၵႂၢင်ၵႂႃႇၼႆၶႃႈၼေႃႈ။ ဢမ်ႇၶဝ်ႈၸႂ်ၵႂႃႇႁဵတ်းၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ် ၶႃႈႁဝ်းၵေႃႈဢမ်ႇလႆႈသွၼ်ပႃး ဢၼ်တူဝ်သုတ်းထၢႆႉၼႆၶႃႈၼေႃႈ။ ဢေႃႈၶႃႈ ၵေႃႈပဵၼ်ၶႃႈၼေႃႈ ၵေႃႈပဵၼ်လၢႆးပွင်ၶႃႈၼေႃႈ။ ႁဝ်းမႃးပွင်ၸွမ်းၵၼ်ၶႃႈၼေႃႈ။ ၵေႃႈပဵၼ် ၽႃႉ တူဝ်ၼႆႉၶႃႈၼေႃႈ။ ၽႃႉ ၶျႃး ယၵ်း ၽႃႇ ၼႆၶႃႈၼေႃႈ။ ပေႃးၼၼ်ၵေႃႈ ၽႃႉ ဢႃ ၶႃႈၼေႃႈ။ မၼ်းမီး ဢႃပွတ်း ယဝ်ႉၵေႃႈ ဢႃယၢဝ်းၶႃႈၼေႃႈ။ ၵေႃႈဢဝ်တီႈပေႃႈပီႈၼွင်ႉၶဝ် ယၢမ်ႈပွင်မႃး လႆႈႁူႉလႆႈႁၼ်မႃးၵေႃႈ ပွင်ဢဝ်ၶႃႈၼေႃႈ။ ၼင်ႇဢၼ်လႂ်မၼ်းတေထုၵ်ႇၼႆၵေႃႈ ၵူၺ်းၵႃႈ ၼႂ်းၼႆႉၶဝ်လႆႈလၢတ်ႈဝႆႉတႄႉၵေႃႈဝႃႈ ၽႃႉၶျႃးၶႃႈၼေႃႈ။ ဢႃယၢဝ်းၼႆႉပဵၼ်ဝႃႈ ၶျႃး ၼႆၶႃႈၼေႃႈ။ ပေႃးၼၼ်ၵေႃႈ ၽႃႉဢႃ ယၵ်း ၽႃႇ ဢၼ်ၼႆႉၵေႃႈလႆႈၶႃႈၼေႃႈ။ ၽႃႉၶျႃး ယၵ်း ၽႃႇ ၶႃႈၼေႃႈ။ ၵေႃႈပဵၼ် မႃႉ တိုတ်ႉ တၢင်ႇ ဝႃႉၽႅတ်ႈ ၸမ်ႈၼႃႈ မိုဝ်း ၶႃႈၼေႃႈ၊ ၵေႃႈဢၢၼ်ႇပဵၼ် ၽႃႇမိုဝ်း ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼၼ်ႉၵေႃႈပဵၼ် သႃႉ ၶႃႈၼေႃႈ၊ သႃႉ တိုတ်ႉ တၢင်ႇ ဝႃႉၽႅတ်ႈ ၸမ်ႈတႂ်ႈ သိုဝ်ႉ ၶႃႈၼေႃႈ။ တႃႉ တိုတ်ႉ တၢင်ႇ ဝႃႉၽႅတ်ႈ ၸမ်ႈၼႃႈ တိုဝ်း ၶႃႈၼေႃႈ၊ ၵေႃႈပဵၼ် သိုဝ်ႉတိုဝ်း ႁဵတ်းၼႆၶႃႈ။ သႃႉ တိုတ်ႉ တၢင်ႇ ဝႃႉၽႅတ်ႈ ယၵ်းၸမ်ႈ သိုဝ်ႈ၊ သႃႉ တိုတ်ႉ တၢင်ႇ ဝႃႉၽႅတ်ႈ ယၵ်းၸမ်ႈ သိုဝ်ႈ၊ သိုဝ်ႈသိုဝ်ႈ ၶႃႈၼေႃႈ။ လႃႉ တိုတ်ႉ တၢင်ႇ ဝႃႉၽႅတ်ႈ ယၵ်းၸမ်ႈ လိုဝ်ႈ၊ လႃႉ တိုတ်ႉ တၢင်ႇ ဝႃႉၽႅတ်ႈ ယၵ်းၸမ်ႈ လိုဝ်ႈ၊ ယႃႉ တိုတ်ႉသွင် ယၵ်း ယူႇ ၶႃႈၼေႃႈ။ ဢၼ်ၼႆႉ တၢင်းတႂ်ႈမၼ်းပဵၼ် တိုတ်ႉ ၶႃႈၼေႃႈ။ ပေႃးမၼ်း တိုတ်ႉၼႆ မၼ်းတေမီးဢၼ်လဵဝ်ၵူၺ်း ဢၼ်လဵဝ်ၶႃႈၼေႃႈ။ ပေႃးမီးသွင်ဢၼ်ၼႆ ႁဝ်းဝႃႈ တိုတ်ႉသွင် ႁဵတ်းၼႆၶႃႈၼေႃႈ။ ၵေႃႈပဵၼ် လိုဝ်ႈယူႇ ႁဵတ်းၼႆၶႃႈ။ တႃႉ တၢင်ႇၶၢတ်ႇၵႅၼ်ၵီ ၶႃႈၼေႃႈ၊ ယၵ်းၸမ်ႈ တီႈ ႁဵတ်းၼႆၵေႃႈလႆႈၶႃႈၼေႃႈ။ တၢင်ႇၶၢတ်ႇၵႅၼ်ၵီ ၼႆၶႃႈၼေႃႈ၊ တၢင်းၼိူဝ်ၼႆၶႃႈၼေႃႈ။ ၵေႃႈ တႃႉ တိုတ်ႉ တၢင်ႇ ဝႃႉၽႅတ်ႈ ၸမ်ႈတႂ်ႈ တိုဝ်ႉ ၶႃႈၼေႃႈ၊ တီႈတိုဝ်ႉ ၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈပဵၼ် မႃႉ တိုတ်ႉ တၢင်ႇ ဝႃႉၽႅတ်ႈ ၸမ်ႈၼႃႈ မိုဝ်း၊ သႃႉ တိုတ်ႉ တၢင်ႇ ဝႃႉၽႅတ်ႈ ယၵ်းၸမ်ႈ သိုဝ်ႈ၊ လႃႉ တၢင်ႇၶၢတ်ႇၵႅၼ်ၵီ လီ ၼႆၶႃႈၼေႃႈ။ ၵေႃႈ ၼႃႉ ၶႅၼ် ယၵ်း ၼႃႇ ၶႃႈၼေႃႈ၊ ၵေႃႈပဵၼ် မိုဝ်းသိုဝ်ႈလီၼႃႇ ၶႃႈၼေႃႈ။ ၸႃႉ တိုတ်ႉ တၢင်ႇ ဝႃႉၽႅတ်ႈ ယၵ်းၸမ်ႈ ၸိုဝ်ႈ၊ လႃႉ တိုတ်ႉ တၢင်ႇ ဝႃႉၽႅတ်ႈ ၸမ်ႈၼႃႈ လိုဝ်း၊ ဢေ ဢႄ သႂ်ႇ တႃႉ ၸမ်ႈတႂ်ႈ တႄႉ၊ ဢႄ သႂ်ႇ တႃႉ ၸမ်ႈတႂ်ႈ တႄႉ ၶႃႈၼေႃႈ၊ ၵေႃႈ ၸိုဝ်ႈလိုဝ်းတႄႉတႄႉ ၼႆၶႃႈၼေႃႈ။ မႃႉ ၶႅၼ် ၸမ်ႈၼႃႈ မႃး၊ လႃႉ တိုတ်ႉ တၢင်ႇ ဝႃႉၽႅတ်ႈ ယၵ်းၸမ်ႈ လိုဝ်ႈ၊ တႃႉ တၢင်ႇၶၢတ်ႇၵႅၼ်ၵီ၊ တႃႉ တၢင်ႇၶၢတ်ႇၵႅၼ်တီ ယၵ်းၸမ်ႈ တီႈ ၶႃႈၼေႃႈ။ တႃႉ တိုတ်ႉ တၢင်ႇ ဝႃႉၽႅတ်ႈ ၸမ်ႈတႂ်ႈ တိုဝ်ႉ ၶႃႈၼေႃႈ။ မႃး လိုဝ်ႈ တီႈ တိုဝ်ႉ။ ဢေ သႂ်ႇ တႃႉ တေ ၶႃႈၼေႃႈ၊ ဝႃႉ ၶႅၼ် ယၵ်းၸမ်ႈ ဝႃႈ ၶႃႈၼေႃႈ။ ၽွမ်ႉၼၼ်ႉၵေႃႈ ဝႃႉ ဢႃ ယၵ်းၸမ်ႈ ဝႃႈ ဢၼ်ၼႆႉၵေႃႈလႆႈၶႃႈၼေႃႈ။ ၵႃႉ ၶႅၼ် ယၵ်းၸမ်ႈ ၵႃႈ၊ ႁႃႉ တိုတ်ႉ တၢင်ႇ ဝႃႉၽႅတ်ႈ ႁိုဝ်၊ တေ ဝႃႈ ၵႃႈ ႁိုဝ်။ ယႃႉ ၶႅၼ် ယၵ်း ယႃႇ၊ ဢေ သႂ်ႇ ပႃႉ ပေ၊ တႃႉ တိုတ်ႉ တၢင်ႇ ဝႃႉၽႅတ်ႈ တိုဝ်၊ ၼႃႉ ၶႅၼ် ယၵ်း ၼႃႇ ၶႃႈၼေႃႈ။ ယႃႇပေတိုဝ်ၼႃႇ ၶႃႈၼေႃႈ။ ယႃႇပေတိုဝ်ၼႃႇ ၶႃႈၼေႃႈ။ ၵေႃႈပဵၼ် ၼႃႉ ၶႅၼ် ယၵ်းၸမ်ႈ ၼႃႈ ၼႆၶႃႈၼေႃႈ။ ယႃႇပေတိုဝ်ၼႃႇ ႁဵတ်းၼႆၶႃႈၼေႃႈ။ ဢေႃႈၶႃႈ ၼၼ်ႉၵေႃႈပဵၼ် ၽႃႇမိုဝ်း သိုဝ်ႉတိုဝ်း သိုဝ်ႈသိုဝ်ႈ လိုဝ်ႈယူႇ တီႈတိုဝ်ႉ မိုဝ်းသိုဝ်ႈလီၼႃႇ ၸိုဝ်ႈလိုဝ်းတႄႉတႄႉ မႃးလိုဝ်ႈတီႈတိုဝ်ႉ တေဝႃႈၵႃႈႁိုဝ် ယႃႇပေတိုဝ်ၼႃႇ ၼႆၶႃႈၼေႃႈ။ ဢေႃႈၶႃႈ ၼၼ်ႉၵေႃႈပဵၼ်တွၼ်ႈတႃႇၵၢၼ်ႁဵၼ်း တွၼ်ႈၽိုၵ်းလူတီႈ 8 ၼႆၶႃႈၼေႃႈ။ ဢေႃႈၶႃႈ ၼႂ်းလိၵ်ႈတႆးႁဝ်း ဢၼ်တေႁဵၼ်းလိၵ်ႈတႆးလူၺ်ႈတူဝ်ၸဝ်ႈၵဝ်ႇၼႆႉၼႆ ၶႃႈႁဝ်းလႆႈလူင်းဝႆႉသွင်တီႈၶႃႈၼေႃႈ။ တီႈၼိုင်ႈၵေႃႈၼႂ်းယူႇထုပ်ႉၶႃႈၼေႃႈ၊ ၵေႃႈၼႂ်းယူႇထုပ်ႉတႄႉၵေႃႈ မီးၸိုဝ်ႈဝႃႈ Tai Culture ၼႆၶႃႈၼေႃႈ။ ၼၼ်ႉၵေႃႈၼႂ်းၾဵတ်ႉပုၵ်ႉတႄႉၵေႃႈပဵၼ် Tai Culture Shan State ၼႆၶႃႈၼေႃႈ။ ၸိုဝ်ႈမၼ်းတေယၢဝ်းလိူဝ်ဢၼ်ၼႂ်းၸိုဝ်ႈယူႇထုပ်ႉဢိတ်းၶႃႈၼေႃႈ။ ၵေႃႈၶႅပ်းႁၢင်ႈမၼ်းၵေႃႈမိူၼ်ၵၼ်ၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈတွၼ်ႈဢၼ်ၼႆႉ ၶႃႈႁဝ်းလႆႈသွၼ်ၵႂႃႇၼႆၵေႃႈ ဢၼ်ၸိူဝ်းဢၼ်ပဵၼ်ၽူႈႁူႉၽူႈႁၼ် ၵူၼ်းႁူႉၵူၼ်းႁၼ်ၵဝ်တင်းၼမ်ၼႆၵေႃႈ သင်ၸိူဝ်ႉဝႃႈႁၼ်ၽိတ်းႁၼ်ထုၵ်ႇၸိူင်ႉႁိုဝ်ၼႆၵေႃႈ ၶႅၼ်းတေႃႈတွင်ႈတၵ်ႉမႃး ယဝ်ႉၵေႃႈမွင်လၢတ်ႈၸႄႈၼႄမႃး ၶႃႈႁဝ်းၵေႃႈယွမ်းႁပ်ႉ ယဝ်ႉၵေႃႈတေယွၼ်း တေၵႄႈၶႆၵႂႃႇဝၼ်းတႃႇမိူဝ်းၼႃႈၶႃႈၼေႃႈ။ ၼင်ႇႁိုဝ်ပေႃးတေလီၼႆၵေႃႈ ဢေႃႈၶႃႈ သင်ၸိူဝ်ႉဝႃႈမၼ်းမီးၽွၼ်းလီ မၼ်းလီတႃႇပေႃႈမႄႈပီႈၼွင်ႉတႆးႁဝ်း ဢၼ်ၸိူဝ်းယူႇတၢင်းတၢင်ႇတီႈ ၶႂ်ႈႁူႉလိၵ်ႈတႆး ၶႂ်ႈႁူႉလိၵ်ႈတူဝ်ၸဝ်ႈၵဝ်ႇၼႆၵေႃႈ ၶႅၼ်းတေႃႈသျႄးၵႂႃႇ ယဝ်ႉၵေႃႈၵူတ်းထုၵ်ႇၸႂ်ပၼ်ႁႅင်းၸႂ်ႁဝ်းၶႃႈၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ မွၼ်းမွၼ်းမႂ်ႇသုင်ၶႃႈ။